မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်တႆးၵေႃႉတင်းသဵင်ႈ။ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ၵတ်းယဵၼ် ၵတ်းယဵၼ်သိူဝ်းသႃႇ ၵတ်းယဵၼ်သိူဝ်းသႃႇ မၼ်းၵတ်းၼႃႇမိူင်းၼႆႉ။ သိူဝ်ႈၼႃ သိူဝ်ႈတႆးၼင်ႇၵၼ်သွင် သိူဝ်ႈတႆးသွင်ၽိုၼ်သွၼ်ႉၵၼ်ၼႃႇ ၵတ်းၼႃႇ ၵတ်းၼႃႇၶႃႈ ၵတ်းၼႃႇၶႃႈ။ ယိၼ်းသဵင်ႁႃႉ။ ပိူၼ်ႈဝႃႈ မိူင်းၵတ်းမိူင်းယဵၼ်ဝႃႈ ၸႂ်ႈတႄႉ ၵတ်းၵတ်းယဵၼ်ယဵၼ် ၵတ်းယဵၼ်လီတႄႉတႄႉ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ၵိၼ်ၼမ်ႉမႆႈၵေႃႈ တိုၵ်ႉဢိူမ်ႈဢိူမ်ႈၼႆႉ။ ၵိၼ်ၵေႃႈ ၵိၼ်ၼမ်ႉမႆႈလၢႆလၢႆ ပေႃးဝႃႈၵတ်း မႃးထၢႆႇထွတ်ႈသူတ်းမိူဝ်ႈၼႆႉ လႆႈမႃးပၼ် မဵတ်ႉတႃႇလႅတ်ႉသွင်ႇ သွင်မဵဝ်းၶႃႈ။ မဵဝ်းထီႉၼိုင်ႈ ၼႆႉၶႃႈ။ မဵဝ်းထီႉၼိုင်ႈၶႃႈ မဵတ်ႉတႃႇလႅတ်ႉသွင်ႇ မႃးပၼ် မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၼေႃႈ။ ဝၼ်းဢႃးတိတ်ႉၼႆႉ ပဵၼ်ဝၼ်းတီႈ ဝၼ်းၼႃႈႁိူၼ်းၼႃႇၶႃႈ၊ ဝၼ်းၼႃႈႁိူၼ်း ဝၼ်းႁၵ်ႉၵၼ်။ ဝၼ်းဢႃးတိတ်ႉၼႆႉ ပဵၼ်ဝၼ်းႁၵ်ႉၵၼ်ၶႃႈၼေႃႈ၊ ပဵၼ်ဝၼ်းတၢင်းႁၵ်ႉၶႃႈ။ ပဵၼ်ၵႃႇထႃႇၵႃႉၶၢႆလီ ၵႃႇထႃႇလၢပ်ႈလီ ၵႃႇထႃႇမၢၵ်ႈမီးငိုၼ်းၶမ်းၼမ်ၼႃႇၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ ပႁုသၼႃႇၼံ ဢေႇႁိ ၸိတ်ႉတံ ဢေႇႁိ မၼုသႃႇၼံ ဢေႇႁိ လႃႇၽံ ဢေႇႁိ မဵတ်ႉတႃႇ ၸမ်ႇပုတိပေႇ မၼုသႃႇၼံ ဢိတ်ႉထိယေႃး ပုရိသေႃး ၸိတ်ႉတံ ထၼံ ဢေႇႁိ ၽၼ်ႇထံ ဢေႇႁိ။ ပုတ်ႉထံ ပႁုသၼႃႇၼံ ဢေႇႁိ ၸိတ်ႉတံ ဢေႇႁိ မၼုသႃႇၼံ ဢေႇႁိ လႃႇၽံ ဢေႇႁိ မဵတ်ႉတႃႇ ၸမ်ႇပုတိပေႇ မၼုသႃႇၼံ ဢိတ်ႉထိယေႃး ပုရိသေႃး ၸိတ်ႉတံ ထၼံ ဢေႇႁိ ၽၼ်ႇထံ ဢေႇႁိ။ ပုတ်ႉထံ ပႁုသၼႃႇၼံ ဢေႇႁိ ၸိတ်ႉတံ ဢေႇႁိ မၼုသႃႇၼံ ဢေႇႁိ လႃႇၽံ ဢေႇႁိ မဵတ်ႉတႃႇ ၸမ်ႇပုတိပေႇ မၼုသႃႇၼံ ဢိတ်ႉထိယေႃး ပုရိသေႃး ၸိတ်ႉတံ ထၼံ ဢေႇႁိ ၽၼ်ႇထံ ဢေႇႁိ။ ပုတ်ႉထံ ပႁုသၼႃႇၼံ ဢေႇႁိ ၸိတ်ႉတံ ဢေႇႁိ မၼုသႃႇၼံ ဢေႇႁိ လႃႇၽံ ဢေႇႁိ မဵတ်ႉတႃႇ ၸမ်ႇပုတိပေႇ မၼုသႃႇၼံ ဢိတ်ႉထိယေႃး ပုရိသေႃး ၸိတ်ႉတံ ထၼံ ဢေႇႁိ ၽၼ်ႇထံ ဢေႇႁိ။ ပုတ်ႉထံ ပႁုသၼႃႇၼံ Ehi cittaṃ, ehi mānusānaṃ, ehi lābhaṃ, ehi mettā, jambudīpe mānusānaṃ itthiyo puriso cittaṃ ṭhānaṃ ehi bandhaṃ ehi puttaṃ pahusānānaṃ ehi cittaṃ, ehi mānusānaṃ, ehi lābhaṃ, ehi mettā, jambudīpe mānusānaṃ itthiyo puriso cittaṃ ṭhānaṃ ehi bandhaṃ ehi puttaṃ pahusānānaṃ ehi cittaṃ, ehi mānusānaṃ, ehi lābhaṃ, ehi mettā, jambudīpe mānusānaṃ itthiyo puriso cittaṃ ṭhānaṃ ehi bandhaṃ ehi. ၵႃႇထႃႇၼႆႉ ပေႃႈမႄႈပီႈၼွင်ႉၶဝ် တႅမ်ႈဝႆႉၶႃႈၼႃႈ။ ပေႃးဝႃႈ မိူင်းၼႆႉပိူၼ်ႈပဵၼ်သထေး မိူင်းၼႆႉပိူၼ်ႈၶိုၼ်ႈယႂ်ႇမႂ်ႇသုင် ပေႃးပိူၼ်ႈၽုၺ်ႇလၢၼ်ႉ ၽုၺ်ႇသႅင်ႇ ၶၢႆတၢင်းၶၢႆၼႆႉ ပိူၼ်ႈၼင်ႈၼပ်ႉမၢၵ်ႇဢၼ်ၼႆႉၶႃႈ။ ၼင်ႈႁႂ်ႈၵေႃႈၼပ်ႉမၢၵ်ႇ ပဵၼ်ၵႂၢမ်းၼပ်ႉမၢၵ်ႇၼပ်ႉၶႃႈ။ ဢဝ် ၼပ်ႉမၢၵ်ႇၼပ်ႉ ဢဝ်ၼပ်ႉၼိုင်ႈၶိူဝ်းၵေႃႈလႆႈ ၼပ်ႉၼိုင်ႈပၢတ်ႇ သၢမ်ပၢတ်ႇ ႁႃႈပၢတ်ႇ ၸဵတ်းပၢတ်ႇ ၵဝ်ႈပၢတ်ႇၼႃႇ ဢဝ်ၼပ်ႉမၢၵ်ႇၼပ်ႉၼႃႇ။ ပေႃးၽုၺ်ႇသႅင်ႇ ၽုၺ်ႇလၢၼ်ႉ ၶၢႆတၢင်းၶၢႆ ၼင်ႈႁႂ်ႈၵေႃႈၼပ်ႉမၢၵ်ႇၼပ်ႉၶႃႈ ပဵၼ်ၵႂၢမ်းၼပ်ႉမၢၵ်ႇၶႃႈၼႆႉ။ ၵႃႇထႃႇၼႆႉ လွတ်ႈၵူႈဝၼ်းၵူႈဝၼ်း ၼပ်ႉမၢၵ်ႇၵူႈဝၼ်းၵူႈဝၼ်းၼႃႇ ၵႃႉၶၢႆလီ လႆႈငိုၼ်းလီ ၵၢၼ်မၢၵ်ႈမီးလီ လၢပ်ႈလီတႄႉတႄႉၶႃႈ။ ၵႃႇထႃႇၵႃႉၶၢႆလီ ၵႃႇထႃႇလၢပ်ႈလီ ၵႃႇထႃႇမၢၵ်ႈမီးငိုၼ်းၼမ် ၵႃႇထႃႇၶၢႆၶူဝ်းၶၢႆၶွင်ၶၢတ်ႇလီ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် ယႃႇပေတူၺ်းလၢႆလၢႆၶႃႈ။ ႁႂ်ႈၵဵပ်းမၢႆဝႆႉ တွင်းဝႆႉ ဝႆႉပၼ်ပီႈပၼ်ၼွင်ႉ ဝႆႉပၼ်တႆးၵေႃႉတႆးသေႈ ၸိူဝ်းပိူၼ်ႈပဵၼ်ၵူၼ်းၵႃႉၵူၼ်းၶၢႆၼႃႇ။ ပေႃးဝႃႈလွတ်ႈၸိူဝ်းၼႆႉၼႆ ၶၢႆလီၼႃႇ လႆႈငိုၼ်းၼမ်ၵူႈဝၼ်း လႆႈငိုၼ်းလီၵူႈဝၼ်းၶႃႈ။ မၼ်းမီးသွင်ပုၵ်ႉ ၵမ်းတေဢၢၼ်ႇထႅင်ႈပုၵ်ႉ မိူဝ်ႈလဵဝ်ၼႆႉ တေတူၺ်းပၼ် တီႈပီႈၼွင်ႉထၢမ်ၶဝ်ႈမႃးဝႃႈ တူၺ်းပၼ်မၢႆၽူင်းဢိတ်းၼိုင်ႈလူးၼႆၼေႃႈ။ တႅမ်ႈၶဝ်ႈမႃးမီးလၢႆၵေႃႉမိူၼ်ၵၼ်ၼႆႉ။ တႅမ်ႈၶဝ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇ ပေႃးတႅမ်ႈမႃးတေႁေႃးၵမ်းလဵဝ်ၵမ်းၼႆႉလႄႈ 095 925 6196 ဢၼ်ၼႆႉလီယဝ်ႉၶႃႈ လီတႄႉတႄႉၶႃႈ လီတႄႉတႄႉ လီတႄႉတႄႉၶႃႈ ယိၼ်းၸူမ်းၸွမ်း ယိၼ်းၸူမ်းၸွမ်းၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈၼႆႉ 095 925 6196 ၼႆႉ လီတႄႉတႄႉၶႃႈ ဢၼ်ၼႆႉလီတႄႉတႄႉၶႃႈ။ တႅမ်ႈမႃးထႅင်ႈၶႃႈ ပေႃးၽႂ်ထၢမ်ၵေႃႈ တေထၢမ်လႆႈၶႃႈ။ ပေႃးထၢမ်ဝႃႈ မၢႆၽူင်းၸွင်ႇလီၼႃႇ ထၢမ်ၶဝ်ႈမႃးလႆႈ။ ပေႃးသႃႇၶၢႆ မၢႆၽူင်းဢၼ်လီလီၼႃႇ ပေႃးၽႂ်ၶႂ်ႈလႆႈမၢႆၽူင်းလီၵေႃႈၶၢႆ ပေႃးသႃႇၶၢႆမၢႆၽူင်းဢၼ်လီၼႃႇ ဢမ်ႇႁူႉဝႃႈတေၵႂႃႇသိုဝ်ႉၵႃႈလႂ်ၼႆ သိုဝ်ႉတီႈပေႃႈသႃႇၼႆႉၼႃႇ သႃႇမိူင်းလီ ၶၢႆမၢႆၽူင်းဢၼ်လီၶႃႈ။ တႅမ်ႈၶဝ်ႈမႃးၶႃႈ ၵေႃႉလႂ်ၶႂ်ႈထၢမ် ၵေႃႉလႂ်ၸဝ်ႈလႂ် ၽူႈလႂ်ၶႂ်ႈထၢမ်ၵေႃႈ တႅမ်ႈၶဝ်ႈမႃး 094 414 415 789 ဢၼ်ၼႆႉၵေႃႈ လီတႄႉတႄႉၶႃႈ လီတႄႉတႄႉၶႃႈၼႆႉ 061 694 3324 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 094 864 4893 ဢၼ်ၼႆႉၵေႃႈ လီတႄႉတႄႉၶႃႈ လီတႄႉတႄႉ။ 063 333 69869 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ သဝတ်ႉတီးပီမႂ်ႇ ဢႃႇၸၢၼ်ႇ ၶေႃၽႃႉၶုၼ် ၶေႃၶွပ်ႈၶုၼ် ၶေႃၽႃႉၶုၼ်မၢၵ်ႈ ဢႃႇၸၢၼ်ႇ ၶႃႈ ၶွပ်ႈၶုၼ်ၶႃႈ။ 061-787-0261 ႁႃမႂ်ႇၶႃႈ။ 093-237-02278 ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 093-237-0278 ႁႃမႂ်ႇၶႃႈ ႁႃမႂ်ႇၶႃႈ။ မႃး မႃး ပၼ်ၶႃႈမႃး။ ၵူၼ်းၵဵင်ႇ ၵူၼ်းၵဵင်ႇ မႃးလူၺ်း။ 50 ဝၢတ်ႇ။ 065-619-4878 ဢၼ်ၼႆႉ တေပွၵ်ႈထီႇဢၼ်ၼႆႉ ဢၼ်ၼႆႉ တေတိူဝ်ႉထီႇၵွၼ်ႇၼႆႉ လီၶႃႈ လီတႄႉတႄႉၶႃႈ။ 082-396-9978 ဢၼ်ၼႆႉၵေႃႈ လီတႄႉတႄႉၶႃႈ။ ဢၼ်ၼႆႉၵေႃႈ တေတိူဝ်ႉထီႇ တေပွၵ်ႈထီႇဢၼ်ၼႆႉၵွၼ်ႇၼႆႉ။ 094-334-1672 ႁႃမႂ်ႇၶႃႈ။ 099-415-5072 ႁႃမႂ်ႇၶႃႈ။ 097-6958-2214 ႁႃမႂ်ႇၶႃႈ။ 094-2789-0907 ႁႃမႂ်ႇၶႃႈ။ ႁႃမႂ်ႇတင်းသွင်ပိူဝ်းၶႃႈ။ လႅၵ်ႈတင်းသွင်ပိူဝ်း။ 094-705-4878 ႁႃမႂ်ႇၶႃႈ။ ၶေႃၶွပ်ႈၶုၼ်ၶႃႈ။ 062-041-7960 ႁႃမႂ်ႇၶႃႈ။ 094-636-6875 လီၶႃႈ ၸႂ်ႈလႄႈ။ 085-329-0063 ႁႃမႂ်ႇၶႃႈ။ 099-114-5516 လီၶႃႈ ၶႅမ်ႉတႄႉတႄႉၶႃႈ။ 099-339-3698 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 096-504-56649 ၸႂ်ႈလႄႈၶႃႈ။ 093-302-21489 ႁႃမႂ်ႇၶႃႈ။ 082-471-1047 ဢမ်ႇၸႂ်ႈၶႃႈ ၵၼ်ႇတေႃးၶႃႈ။ 082-471-1044 ႁႃမႂ်ႇၶႃႈ။ 087-741-5216 ႁႃမႂ်ႇၶႃႈ။ ပဢူဝ်းပေႇ ပဢူဝ်းပေႇ ၼီႈပဢူဝ်း ဢမဵဝ်းၶုၼ်ၶိူဝ်း။ မိုဝ်ႉၼီႈလႄႈႁဝ်ႇ မိုဝ်ႉလဝ်ႈလႄႈတႃ ၼၶတ်ႉတလႄႇငီး ၼလီတႄႇထုၼ်းထၢင်ႇ။ လီပဢူဝ်း ၵျႃႉတႄႉၼႆႉ မေႃလိၵ်ႈတႆးၼႆႉ ၶႅမ်ႉၵျႃႉ ပဢူဝ်းပေႇ။ 094-759-8380 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0948728208 ႁႃမႂ်ႇၶႃႈ ႁႃမႂ်ႇၶႃႈ။ 09884381540 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 061216677337 ႁႃမႂ်ႇၶႃႈ။ 0618806431 ႁႃမႂ်ႇၶႃႈ။ ႁႃမႂ်ႇ ႁႃမႂ်ႇ ႁႃမႂ်ႇ။ 0629170255 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0976233704 ႁႃမႂ်ႇၶႃႈ။ 0965294324 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ သၢမ်တူဝ် ႁူၵ်းတူဝ် ၵဝ်ႈတူဝ် 10 11 သၢမ်တူဝ် ႁူၵ်းတူဝ် ၵဝ်ႈတူဝ် 10 0965294324 မီး 11 တူဝ်ၼႆႉ မီး 11 တူဝ်ၼႆႉ ၸွင်ႇမၼ်းမႅၼ်ႈႁိုဝ်။ 0929652464 ႁႃဢၼ်လီယူႇၶႃႈ လီၶႃႈ လီယူႇၶႃႈ။ 097718857478 ႁႃမႂ်ႇၶႃႈ။ 0629179255 ဢၼ်ၼႆႉလီယူႇၶႃႈ ၸႂ်ႉလႆႈၶႃႈ။ 0620984263 ႁႃမႂ်ႇၶႃႈ။ 0636078215 ႁႃမႂ်ႇၶႃႈ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ 0992809246 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢေႃႈ သိုဝ်ႉတီႈၼႆႈၶႃႈ မၢႆၽူင်းလီလီၶၢႆၶႃႈ။ တေလိူၵ်ႈပၼ်ဢၼ်လီလီၶႃႈၼႃႈ။ ၸူမ်းယဝ်ႉၶႃႈ ပေႃႈသြႃႇ။ 0966614146 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢၼ်ၼႆႉလီတႄႉတႄႉၶႃႈၼေႃႈ။ 096666141456 ဢၼ်ၼႆႉလီ လီတႄႉတႄႉ။ 0977096099 ႁႃမႂ်ႇၶႃႈ။ 0926269746 ဢၼ်ၼႆႉၸႂ်ႉလႆႈၶႃႈ။ 0853190063 ႁႃမႂ်ႇၶႃႈ။ 099138846 ႁႃမႂ်ႇၶႃႈ။ 0631946823။ ၸႂ်ႉတူၺ်းလႄႈၼႃႈ ၸႂ်ႉတူၺ်းလႄႈ ပေႃးၵဵတ်ႇၵေႃႈ ၸႂ်ႉလႆႈ ပေႃးၵဵတ်ႇၵေႃႈ ပေႃးႁႂ်ႈၶႅမ်ႉတႄႉတႄႉ မၼ်းၵေႃႈဢမ်ႇပႆႇၶႅမ်ႉ ပေႃးဝႃႈမီး 31။ 0990401120 ႁႃမႂ်ႇၶႃႈ။ 0628628289 လီၶႃႈ။ 0965294324 ၶႅမ်ႉမႃးၶႃႈ မႅၼ်ႈၶႃႈ လီၶႃႈ ၼၼ်ႉၵေႃႈလီ။ 0617144123 5 ႁႃမႂ်ႇၶႃႈ။ 094800 ႁႃမႂ်ႇၶႃႈ။ 0981957559။ ၸႂ်ႉတူၺ်းလႄႈၼႃႇ၊ ၸႂ်ႉတူၺ်း 6 လိူၼ်။ ပေႃးဝႃႈၵျိူၵ်ႈၵေႃႈၸႂ်ႉ၊ ပေႃးၵျိူၵ်ႈၼႃႇ ပေႃးႁပ်ႉလႆႈ၊ ပေႃးဢမ်ႇၵျိူၵ်ႈၵေႃႈလႅၵ်ႈႁႂ်ႈ။ မၼ်းမီး 81 ၶႃႈ၊ 81 ၼႆႉ ပိူၼ်ႈၸႂ်ႉၵၼ်ၶႃႈ။ 0897425946 ဢၼ်ၼႆႉလီယဝ်ႉၶႃႈ။ 0925347857 ဢၼ်ၼႆႉၵေႃႈလီယဝ်ႉၶႃႈ။ 0891957559 ၼႃႇ၊ မၼ်းမီး 81 ၶႃႈ။ 0805187567 ႁႃမႂ်ႇၶႃႈ။ ၶမ်းဢွမ်ႇၽႆးဝႃႈ၊ ၶမ်းဢွမ်ႇၽႆး၊ ၶမ်းဢွမ်ႇၽႆး၊ ၶမ်းဢွမ်ႇၽႆးၼႆႉ မၼ်းမီး 81 ၶႃႈ၊ မၼ်းမီး 81၊ 81 18 ပိူၼ်ႈၸႂ်ႉၶႃႈၼေႃႈ။ 1221၊ 1331၊ 1881၊ 2772၊ 3773၊ 6776 ၼႃႇ။ ဢၼ်ၼႆႉ ပိူၼ်ႈၸႂ်ႉလႃးလႃးၶႃႈ၊ ပိူၼ်ႈၸႂ်ႉၶႃႈ။ ပေႃးဝႄႈလႆႈၵေႃႈ ဝႄႈၼၼ်ႉၼႃႇၼေႃႈ။ 0948347679 ႁႃမႂ်ႇၶႃႈ။ 066153382 ၸႂ်ႉလႆႈယဝ်ႉၶႃႈ။ 0852250895 ႁႃမႂ်ႇၶႃႈ။ 0991359825 ႁႃမႂ်ႇၶႃႈ။ 0661406863 ႁႃမႂ်ႇၶႃႈ။ 0629659529 ဢၼ်ၼႆႉလီယဝ်ႉၶႃႈ။ မၼ်းမိူၼ်ႁိုဝ် လၢတ်ႈၼႄတီႈပွင်ႇမၼ်းဢိတ်းၼိုင်ႈၶႃႈၼႃႇ။ ဢၼ် 81 18 ၼႆႉ ၺႃးပႅတ်ႉၺႃးလႅၼ်ၶႃႈ၊ ၺႃးပႅတ်ႉၺႃးလႅၼ် လႆႈၶၢမ်ႇတၢင်းပိူၼ်ႈပႅတ်ႉလႅၼ်၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇၸဝ်ႈၵဝ်ႇ၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇၸဝ်ႈၵဝ်ႇၼႃႇၶႃႈဝႃႈ။ ၺႃးၵူၼ်းၸၢင်ႈပႅတ်ႉၸၢင်ႈလႅၼ်၊ ၺႃးၵူၼ်းၸၢင်ႈပႅတ်ႉၸၢင်ႈလႅၼ်ၼၼ်ႉၶႃႈ။ ဢၼ်ၼႆႉၶႃႈ ဢထိပ်ႉပႄႇ 81 ႁႂ်ႈ 18 ႁႂ်ႈၼႆႉ ၺႃးပႅတ်ႉၺႃးလႅၼ်၊ ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ်။ ဢမ်ႇဝၼ်းၼိုင်ႈၵေႃႈ ဝၼ်းၼိုင်ႈၵေႃႈ ၺႃးၶႃႈ။ 81 18 ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ ဢေႃႈၶႃႈ ၸူမ်းၶႃႈယဝ်ႉ ပေႃႈသြႃႇ။ 0813949127 ႁႃမႂ်ႇၶႃႈ။ 0815798006 ႁႃမႂ်ႇၶႃႈ။ 0943420756 ႁႃမႂ်ႇၶႃႈ။ 0966773306173 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0967701863 ႁႃမႂ်ႇၶႃႈ။ 09688610423 ႁႃမႂ်ႇၶႃႈ။ 0804363523 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0824528569 ၸႂ်ႈလႄႈၶႃႈ။ 0824043495 ႁႃမႂ်ႇၶႃႈ။ ၵမ်းၼႃႈ ၶႃႈယွၼ်းဢဝ်ၼမ်ႉမႆႉထႅင်ႈၵွၵ်းၶႃႈ။ ၼမ်ႉမႆႉၶႃႈမူတ်းယဝ်ႉၶႃႈ တေၵႂႃႇထႅမ်ၼမ်ႉမႆႉထႅင်ႈၵွၵ်း။ တွင်ႈသွတ်ႇၼမ်ႉမႆႉဝႆႉ။ ၼႃႈ မီးမႄႈထဝ်ႈဢဝ်ပၼ်ၼႃႈ။ 0929766483 ႁႃမႂ်ႇၶႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ မႂ်ႇသုင်သူၸဝ်ႈ ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈ မႂ်ႇသုင်ၶႃႈ။ ယုတ်ႈတဵမ်ၵႆယဝ်ႉ။ ၶွပ်ႈၶုၼ်းၼမ်ၼမ်။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ် ပီမႂ်ႇၼႆႉ ပေႃးယွၼ်းသူးသင်ၵေႃႈ ႁႂ်ႈလႆႈတဵမ်ထူၼ်ႈသေၵမ်းၶႃႈ။ 096674215985 ႁႃမႂ်ႇၶႃႈ။ 67 67 21 ၼႃႇ ပဵၼ်တီႈပိူၼ်ႈၸႂ်ႉ။ ယွၼ်းထၢမ်ဢိတ်းၼိုင်ႈၶႃႈ။ 08777733682 ႁႃမႂ်ႇၶႃႈ။ 0946016112 ႁႃမႂ်ႇၶႃႈ။ 0628826478 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 0968784397 7 97 ဢၼ်ၼႆႉလီၶႃႈ။ 096 ပီၼႆႉၼႆႉ 96 တေမႃးႁႅင်း တေလႆႈငိုၼ်းလီ။ 68 ပဵၼ်ၵူၼ်းၶတ်းၸႂ်ႁႃငိုၼ်းၵႄႈတႄႉတႄႉ။ 878 ပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းၼမ် တိူဝ်ႉထီႇပွၵ်ႈထီႇ။ 97 79 ၼႆႉ မီးသတိၶႃႈ။ 97 79 ၼႆႉ ၵူၼ်းတႆးၼႆႉ ပိူၼ်ႈဝႃႈ သၢင် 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 ၼႆဝႃႈ။ 97 ၼႆႉ သၢင် ဢၼ်ဝႃႈပဵၼ်ထတ်းသၢင်၊ သၢင် ဢၼ်ဝႃႈႁဵတ်းသၢင်ႈ၊ သၢင် ဢၼ်ဝႃႈၼၼ်ႉ ထတ်းသၢင်ဝူၼ်ႉတူၺ်း ယဝ်ႉၵေႃႈ သၢင်ႈ သၢင်ႇ ၵႂႃႇၼမ်ၼႃႇ ဢမ်ႇတၼ်းဢႃႈ။ 0985805037 ႁႃမႂ်ႇၶႃႈ။ 0824025864 ႁႃမႂ်ႇၶႃႈ။ 0618326115 ႁႃမႂ်ႇၶႃႈ။ 0992387982 ဢၼ်ၼႆႉၸႂ်ႉလႆႈၶႃႈ လီၶႃႈ။ 0968553151 2 ႁႃမႂ်ႇၶႃႈ။ သႃႇထု သႃႇထုၶႃႈ။ 0638486324 ၸႂ်ႉလႆႈၶႃႈ။ 0813607173 ႁႃမႂ်ႇၶႃႈ။ 0633466689 ဢၼ်ၼႆႉၸႂ်ႉလႆႈၶႃႈ လီၶႃႈ။ 0992959763 ႁႃမႂ်ႇၶႃႈ။ ယိၼ်းၸူမ်းတႄႉတႄႉ ပေႃႈသြႃႇ တီႈပၼ်တၢင်းႁူႉ လႄႈ ပၼ်ၽွၼ်းလီ မႂ်ႇသုင်ၶႃႈ။ ၵူၼ်းႁဝ်းၵိူတ်ႇမႃး လူဝ်ႇႁဵတ်းတၢင်းလီ၊ ၵိူတ်ႇမႃး လူဝ်ႇသၢင်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ၊ လူဝ်ႇပူၵ်းပွင် ႁႂ်ႈၶိုၼ်ႈယႂ်ႇမႂ်ႇသုင်။ ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်း၊ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်ၶဵဝ်၊ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈလႆႈ။ ပေႃးၶႃႈႁူႉၵေႃႉလဵဝ် မၼ်းၵေႃႈဢမ်ႇပေႉတူဝ်၊ လူဝ်ႇမီးၵူၼ်းႁူႉၼမ်ၼမ်။ ပေႃးၶႃႈမေႃၵေႃႉလဵဝ် မၼ်းၵေႃႈဢမ်ႇပေႉတူဝ်၊ လူဝ်ႇမီးၵူၼ်းမေႃၼမ်ၼမ်။ ပေႃးၶႃႈပဵၼ်သထေးၵေႃႉလဵဝ် မၼ်းၵေႃႈဢမ်ႇပေႉတူဝ်၊ လူဝ်ႇလႆႈပဵၼ်သထေးၼမ်ၼမ်။ တီႈမိူင်းထႆး တီႈမိူင်းၶႄႇ ပိူၼ်ႈပဵၼ်သထေးၵၼ်။ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ ၵၢၼ်မၢၵ်ႈမီးပိူၼ်ႈ ၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈပဵၼ်သထေးၵၼ်။ ပိူၼ်ႈႁဵတ်းတၢင်းၶၢႆ ၶၢႆဢွၵ်ႇၼွၵ်ႈမိူင်း၊ ပိူၼ်ႈၽွမ်ႉၵၼ်ပူၵ်းပွင် ႁႂ်ႈမၢၵ်ႈမီးပိူၼ်ႈၶိုၼ်ႈယႂ်ႇ၊ ပိူၼ်ႈပူၵ်းပွင် ႁႂ်ႈၵူၼ်းမီးတၢင်းႁူႉ၊ ပူၵ်းပွင် ႁႂ်ႈမီးၼမ်ႉၵတ်ႉ။ ႁဝ်းၶႃႈလူဝ်ႇၸွႆႈၵၼ်ပူၵ်းပွင် ၼႂ်းဝၢၼ်ႈၼႂ်းၼႃးႁဝ်း ႁႂ်ႈၽွမ်ႉၵၼ်ၶိုၼ်ႈယႂ်ႇမႂ်ႇသုင်။ ႁဝ်းလူဝ်ႇၽွမ်ႉၵၼ်ပူၵ်းပွင် ၼႂ်းဝၢၼ်ႈၼႂ်းၼႃးႁဝ်း ႁႂ်ႈမီးၵူၼ်းသထေးၼမ်ၼမ် ၸင်ႇတေၵျေႃႇၸွမ်းၵၼ်ၶႃႈဢေႃႈ။ ပေႃးသထေးမီးၵေႃႉလဵဝ်တႄႉ မၼ်းဢမ်ႇၵျေႃႇ၊ လူဝ်ႇလႆႈပဵၼ်သထေးၼမ်ၼမ် ၼိုင်ႈၼမ်ၼိုင်ႈလီၶႃႈ။ ဢဝ်တၢင်းႁူႉမႃးပၼ်ၵၼ်ၵေႃႈ ႁႂ်ႈႁူႉၼမ်ၼမ် ႁႂ်ႈယိၼ်းၼမ်ၼမ် ႁႂ်ႈၵူၼ်းႁူႉမီးၼမ်ၼမ် ႁႂ်ႈၵူၼ်းယိၼ်းလႆႈယိၼ်းၼမ်ၼမ်ၶႃႈ။ မီးတၢင်းမုင်ႈမွင်းၸိူင်ႉၼၼ်ၶႃႈ။ ယွၼ်းသူးႁႂ်ႈမီးငိုၼ်းၼမ်ၼမ်သေၵမ်းၶႃႈ။ သႃႇထုၶႃႈ မိူၼ်ၵၼ်ၶႃႈ။ 0971860067 ႁႃမႂ်ႇၶႃႈ။ 0813607173 ႁႃမႂ်ႇၶႃႈ။ 0633466689 ဢၼ်ၼႆႉလီယဝ်ႉၶႃႈ။ 0629386266 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ မင်္ဂလာပါ ဆရာ သႃႇထု သႃႇထုၶႃႈ။ 094492298452 ၸႂ်ႉလႆႈယဝ်ႉၶႃႈ။ မႂ်ႇသုင်ၶႃႈ။ 0814862926 ၸႂ်ႉလႆႈယဝ်ႉၶႃႈ။ 0952390207 ႁႃမႂ်ႇၶႃႈ။ 0943161821 ႁႃမႂ်ႇၶႃႈ။ 0985805037 ႁႃမႂ်ႇၶႃႈ။ 0850332995 ႁႃမႂ်ႇၶႃႈ။ 0944794829 ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 0990848225 ႁႃမႂ်ႇၶႃႈ။ 0822319602 ႁႃမႂ်ႇၶႃႈ။ 0808627660 ႁႃမႂ်ႇၶႃႈ။ 0619013919 ႁႃမႂ်ႇၶႃႈ။ 0822910447 ႁႃမႂ်ႇၶႃႈ။ 0848304400 ႁႃမႂ်ႇၶႃႈ။ 095252738 ႁႃမႂ်ႇၶႃႈ။ 673306173 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0829309615 ႁႃမႂ်ႇၶႃႈ။ မႂ်ႇသုင်ၶႃႈ ႁႂ်ႈဢႃႇယုယိုၼ်းယၢဝ်းသေၵမ်းၶႃႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉၼႃႇ ပၢႆးယူႇလီၶႅမ်ႉ ယူႇလီမီးႁႅင်း ႁႅင်းတူဝ်ႁႅင်းၸႂ်ၼႃႇ ႁႅင်းဢွၵ်းဢေႃ ႁႅင်းပိင်ႇၺႃႇ လီၵူႈမဵဝ်းၶႃႈ။ ယွၼ်းႁႂ်ႈလီ ၵူႈပၢႆးပၢႆးၶႃႈၼေႃႈ။ 0934298877 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0948430400 ႁႃမႂ်ႇၶႃႈ။ ဢေႃႈၶႃႈ ဢေႃႈၶႃႈ သႃႇထု သႃႇထုၶႃႈ သြႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0944458660 ႁႃမႂ်ႇၶႃႈ။ 0634899321 ႁႃမႂ်ႇၶႃႈ။ သြႃႇသီႇမႃႇ ၽူင်းၼမ်ႇပၢတ်ႈ သီႇတလႃႇ ဝႆႉၶိၼ်တႄႉ မီးၶႃႈ မီးဢႃႈ မီးၶႃႈ ၵပ်းသိုပ်ႇမႃးၶႃႈ ပီႈၼွင်ႉ။ ၽူင်းၼမ်ႇပၢတ်ႈ မီးၶၢႆၶႃႈ ဢၼ်လီလီၶႃႈ။ 095 197 520-5220 ႁႃမႂ်ႇၶႃႈ။ 0991478649 ဢၼ်ၼႆႉလီၶႃႈ ၸႂ်ႉလႄႈ 0946523089 ႁႃမႂ်ႇၶႃႈ။ မႂ်ႇသုင်ၶႃႈ ႁႂ်ႈဢႃႇယုယိုၼ်းယၢဝ်းသေၵမ်းၶႃႈ မိူၼ်ၵၼ်ၶႃႈ မႂ်ႇသုင်ၶႃႈ။ 09671255033 ႁႃမႂ်ႇၶႃႈ။ 0823598565 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0837536591 ၸႂ်ႈလႄႈၶႃႈ။ 0804531982 ႁႃမႂ်ႇၶႃႈ။ 0800461427 ႁႃမႂ်ႇၶႃႈ။ 0948325659 ၸႂ်ႉလႆႈယဝ်ႉၶႃႈ။ 0829452859 ၸႂ်ႉလႆႈယဝ်ႉၶႃႈ။ 096885887777 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၵူၺ်းၵႃႈ ပေႃးမီးၸဵတ်းၼမ်ၼႆႉ ပဵၼ်ၵူၼ်းၵႆႉၼႃႇ။ 0641561678 ႁႃမႂ်ႇၶႃႈ။ သႃႇထုၶႃႈ ႁႂ်ႈပေႃးၸႂ်ယူႇလီၵိၼ်ဝၢၼ်သေၵမ်းၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ မိူၼ်ၵၼ်ၶႃႈ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ ယွၼ်းႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ 0652815879 ႁႃမႂ်ႇၶႃႈ။ 0823865860 ႁႃမႂ်ႇၶႃႈ။ 0826646074 ႁႃမႂ်ႇၶႃႈ။ 0811292129 ႁႃမႂ်ႇၶႃႈ။ 0804899723 ႁႃမႂ်ႇၶႃႈ။ 063478654 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ လီယဝ်ႉၶႃႈ။ 097829999899 ဢေႃႈ ၶႅမ်ႉၸႃႉ လီတႄႉတႄႉၶႃႈ။ 062948054 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 0946861436 ၸႂ်ႉလႆႈယဝ်ႉၶႃႈ။ 0633369635 ဢၼ်ၼႆႉ ၶႅမ်ႉတႄႉတႄႉၶႃႈ လီတႄႉတႄႉၼႆႉ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ လီတႄႉတႄႉၼႃႈ။ ၼႂ်းပိူဝ်းထူဝ်းၶႅမ်ႉမၼ်းၼႃႈ ဢူဝ်ႈ ၶႅမ်ႉတႄႉ။ 0633369635 ၶႅမ်ႉၵႄႈ ၶႅမ်ႉဢဝ်ၶႃႈ ယိၼ်းၸူမ်းၸွမ်းၶႃႈၼေႃႈ ယိၼ်းလီ ယိၼ်းလီၸွမ်း။ 0925044287 ႁႃမႂ်ႇၶႃႈ။ 0948952298 ၸႂ်ႉလႆႈၶႃႈ။ 0625682689 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ လီၶႃႈ။ 0992360140 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 0628262431 ႁႃမႂ်ႇၶႃႈ။ 0991524936 ၸႂ်ႉလႆႈၶႃႈ။ မႂ်ႇသုင်ၶႃႈ။ 0615941433 ၸႂ်ႉလႆႈၶႃႈ။ 0942599269 ၸႂ်ႉလႆႈၶႃႈ။ 0992167030 ႁႃမႂ်ႇၶႃႈ။ 0984511689 ၶႅမ်ႉၸႂ်ၼေႃႈ ၸႂ်ႉလႆႈၶႃႈ။ 0815324426 ၵေႃႈၸႂ်ႉလႆႈၶႃႈ။ 0829939342 ၸႂ်ႉလႆႈၶႃႈ။ 0979753676 ႁႃမႂ်ႇၶႃႈ။ 0629684656 ၸႂ်ႉလႆႈၶႃႈ။ 094-5861-893 ႁႃမႂ်ႇၶႃႈ။ 062-9039-1190 ႁႃမႂ်ႇၶႃႈ။ ပၼ်းၶျီး လီၶႃႈ။ 53023433 လီၶႃႈ လီၶႃႈ လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ 095-032-32994 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ။ 09676366868 ႁႃမႂ်ႇၶႃႈ။ မၼ်းမီး 76 ၶႃႈၼႃႇ၊ 76 ၼႆႉ ပိူၼ်ႈၸႂ်ႉၶႃႈ။ 76 67 37 73 27 72 ဢၼ်ၼႆႉ ပိူၼ်ႈၸႂ်ႉ ပိူၼ်ႈၸႂ်ႉၶႃႈ၊ ပိူၼ်ႈဝႄႈဢႃႈ ပိူၼ်ႈငိူင်ႉဝႄႈၶႃႈ။ 095-124-9938 ႁႃမႂ်ႇၶႃႈ။ 094-259-2695 ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094-283-2629 ဢၼ်ၼႆႉလီဢႃႈ။ 094-2833-2629 ဢၼ်ၼႆႉလီၶႃႈ။ 094-283-32629 ၶႃႈ။ လီယဝ်ႉၶႃႈ လီတႄႉတႄႉၶႃႈ။ 084-599-3569 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ 081-292-1929 ႁႃမႂ်ႇၶႃႈ။ 095-067-0626 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၶႃႈ ပေႃႈသြႃႇ။ သႃႇထု သႃႇထုၶႃႈ သႃႇထုၶႃႈ သႃႇထုမိူၼ်ၵၼ်ၶႃႈ။ 065-590-2867 ႁႃမႂ်ႇၶႃႈ။ 67 ပိူၼ်ႈၸႂ်ႉၶႃႈ။ 67 37 27 ပိူၼ်ႈၸႂ်ႉလႃးလႃး ဝႄႈၵႆၵႆၼႃႇ ဝႄႈလႆႈလႆႈ ဝႄႈၵႆၵႆ ဝႄႈလႆႈလႆႈ ၵႆၽေး ႁႂ်ႈဝႄႈၽေးၼႃႇ ၵႆၽေး ႁႂ်ႈဝႄႈၽေး ၽေးမႃး ဢမ်ႇပႆႇထိုင် ႁႂ်ႈႁူႉၸၵ်းဝႄႈဝႆႉၵွၼ်ႇၼႃႇ။ ပေႃးၽေးၼႆႉ ပေႃးမၼ်းမႃး ဢမ်ႇပႆႇထိုင်ၼႆ ႁဝ်းဝႄႈ ဝႄႈလႆႈယူႇ ဝႄႈႁႂ်ႈၵွၼ်ႇ ငိူင်ႉဝႄႈ။ 065-590-2867 ႁႃမႂ်ႇၶႃႈ။ 094-2833-2692 ၸႂ်ႉလႆႈၶႃႈ။ ယဝ်ႉၵေႃႈ 063-587-9249 ၸႂ်ႉလႆႈၶႃႈ။ 095-124-9938 ႁႃမႂ်ႇၶႃႈ။ 082-392-4759 ၸႂ်ႉလႆႈယဝ်ႉၶႃႈ။ 099-295-6253 ၸႂ်ႉလႆႈယဝ်ႉၶႃႈ။ 094-470-9931 ႁႃမႂ်ႇၶႃႈ။ 083-496-7328 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 096-778-57800 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ႁႂ်ႈယူႇလီမီးငိုၼ်းသေၵမ်းၶႃႈ မိူၼ်ၵၼ်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ ႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈ။ 062-358-9107 ႁႃမႂ်ႇၶႃႈ။ 081-6189-879 ႁႃမႂ်ႇၶႃႈ။ 18 ၼႆႉ ပိူၼ်ႈၸႂ်ႉ 18 ႁေ 12 ႁေ 13 ႁေ ပိူၼ်ႈၸႂ်ႉ 18 12 13 ပိူၼ်ႈၸႂ်ႉၶႃႈ။ ဝႄႈၵႆၵႆ ပိူၼ်ႈၸႂ်ႉ။ 099-235-3356 ၸႂ်ႉလႆႈၶႃႈ။ 099 235 3356 ၸႂ်ႈလႄႈၶႃႈ။ 066 088 4435 ႁႃမႂ်ႇၶႃႈ။ 086 189 8344 ႁႃမႂ်ႇၶႃႈ။ 080 447 6591 ႁႃမႂ်ႇၶႃႈ။ 081 592 5969 ၸႂ်ႈလႄႈၶႃႈ ၸႂ်ႈလႄႈ။ 096 7688 9203 ႁႃမႂ်ႇၶႃႈ။ 092 5712 4801 ႁႃမႂ်ႇၶႃႈ။ 094 529 2183 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ မႃးပၼ်တၢင်းႁူႉတၢင်းႁၼ် တၢင်းႁူႉၼမ်တၢင်းႁၼ်ၵႂၢင်ႈ လႄႈ ယိၼ်းၸူမ်းယႂ်ႇၼမ်ၶႃႈ မိူၼ်ၵၼ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ၶွပ်ႈၸႂ်ၶႃႈ။ 065 635 2809 ႁႃမႂ်ႇၶႃႈ။ 065 331 4521 ႁႃမႂ်ႇၶႃႈ။ 097 0248015 ႁႃမႂ်ႇၶႃႈ။ 092 978 9477 ၸႂ်ႈလႄႈၶႃႈ။ 0931920057 ႁႃမႂ်ႇၶႃႈ။ 082 394 9368 ၼႆႉ ၸႂ်ႈလႄႈၶႃႈ။ 087 660 8253 ႁႃမႂ်ႇၶႃႈ။ 094 714 2856 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ ဢဝ် ပေႃႈသြႃႇတိုၵ်ႉထၢႆႇထွတ်ႈသူတ်းဢိူဝ်ႈ။ ထၢႆႇထွတ်ႈသူတ်းယူႇ ၵမ်းထူပ်းမႃးမႂ်ႇၼႃႇ။ 098 426 9252 ၸႂ်ႈလႄႈၶႃႈ။ 096 956 5426 ၸႂ်ႈလႄႈၶႃႈ။ 092 647 9578 ၸႂ်ႈလႄႈၶႃႈ။ 097 723 38185 ႁႃမႂ်ႇၶႃႈ။ 097 284 2742 ႁႃမႂ်ႇၶႃႈ။ 097 024 8015 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 086 383 8474 ၸႂ်ႈလႄႈၶႃႈ။ 082 371 1315 ႁႃမႂ်ႇၶႃႈ။ 096 9635 2472 ႁႃမႂ်ႇၶႃႈ။ သႃႇထု သႃႇထုၶႃႈ။ ၵမ်းၼႆႉ တေမႃးပၼ်ၵႃႇထႃႇ ၵႃႇထႃႇလၢပ်ႈလီၸဝ်ႈသီႇဝလီႇ ၵႃႇထႃႇလၢပ်ႈလီၸဝ်ႈသီႇဝလီႇ ၵႃႇထႃႇၸဝ်ႈသီႇဝလီႇ လၢပ်ႈလီၶႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယမမ။ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယမမ။ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သီႇဝလီႇ ၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ။ ထေႇရသ ဢၼုၽႃႇဝေႇၼ သပ်ႉပေႇ ႁူၼ်ႇတု ပိယံ မမ။ သႃႇထု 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 ၼႃႈၶႃႈ။ ၵႃႇထႃႇလၢပ်ႈလီ ၸဝ်ႈသီႇဝလီႇ။ မိူဝ်ႈၵၢင်ၼႂ် ၸဝ်ႈသြႃႇမိူင်းလီ လႆႈဢဝ်လူင်းၵႂႃႇဝႆႉယဝ်ႉၶႃႈ။ ပေႃးဝႃႈ ၽႂ်ၶႂ်ႈတႅမ်ႈၼႆၵေႃႈ တႅမ်ႈဢဝ်ၼႂ်းၾဵတ်ႉပုၵ်ႉၼႃႈ၊ ယူႇၼႂ်းၾဵတ်ႉပုၵ်ႉ သြႃႇမိူင်းလီ။ ပေႃးဝႃႈ ၽႂ်ၶႂ်ႈလႆႈၵေႃႈ တႅမ်ႈဝႆႉ ၵူးဝႆႉ လွတ်ႈၵႃႇထႃႇ။ ၵႃႇထႃႇၼႆႉ ပေႃးႁဝ်းလွတ်ႈၵူႈဝၼ်း ႁဝ်းၵေႃႈတေလႆႈလီၵူႈဝၼ်း၊ ပေႃးႁဝ်းလွတ်ႈၵူႈဝၼ်း ႁဝ်းၵေႃႈလၢပ်ႈလီၵူႈဝၼ်း။ ၵႃႇထႃႇၼႆႉ လူဝ်ႇလႆႈလွတ်ႈၵူႈဝၼ်း၊ ယႃႇပေလိုမ်းၼႃႈ၊ ယႃႇပေလိုမ်း ယႃႇပေလိုမ်းလွတ်ႈ၊ လူဝ်ႇလွတ်ႈၵူႈဝၼ်းၶႃႈ။ ၵႃႇထႃႇၼႆႉ မၼ်းတေလႆႈၸွႆႈႁဝ်းၶႃႈ ၵူႈဝၼ်း ၵူႈဝၼ်းၼေႃႈ။ ပေႃးဝႃႈ မၢင်ဝၼ်းလွတ်ႈ မၢင်ဝၼ်းဢမ်ႇလွတ်ႈ၊ မၢင်ဝၼ်းလွတ်ႈ မၢင်ဝၼ်းဢမ်ႇလွတ်ႈ ႁဵတ်းၼႆ မၼ်းဢမ်ႇႁၼ်ဢၵျူဝ်းၶႃႈ။ မၼ်းလူဝ်ႇလႆႈလွတ်ႈၵူႈဝၼ်းၶႃႈ၊ လူဝ်ႇလႆႈလွတ်ႈၵူႈဝၼ်းၶႃႈ၊ လွတ်ႈၵူႈဝၼ်း ႁၼ်ဢၵျူဝ်းၵူႈဝၼ်းၶႃႈ။ ထႅင်ႈ 15 ၼႃးထီး တဵမ် 1 ၸူဝ်ႈမူင်း။ ၸူမ်းယဝ်ႉၶႃႈ။ ပေႃးၼၼ်ၵေႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၼမ်ၼမ်၊ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႃႈ၊ ယိၼ်းၸူမ်းတႄႉတႄႉဝႃႈဝႃႈ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ်။ ပေႃးဝႃႈ ပီႈၼွင်ႉထွမ်ႇငိၼ်းႁဝ်းၶဝ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶႂ်ႈပဵၼ်သထေး ၶႃႈတေလၢတ်ႈၵႂၢမ်းၶေႃႈၼိုင်ႈၶႃႈ။ ၵႂၢမ်းၶေႃႈၼိုင်ႈၼႆႉ ပိူၼ်ႈဢမ်ႇလီလၢတ်ႈလႃးလႃးၼႃႈ။ ၵႂၢမ်းၶေႃႈၼိုင်ႈၼႆႉ ပိူၼ်ႈဝႃႈ ယႃႇပေလၢတ်ႈလႃးလႃးၼၼ်ႉ မီးၶေႃႈၼိုင်ႈၶႃႈဝႃႈ။ ၵႂၢမ်းၶေႃႈလႂ်ၶႃႈလႃႇၼႆ တွင်းဝႆႉၶႃႈၼႃႈ။ ဢမ်ႇမီးငိုၼ်းၼႆဝႃႈ ယႃႇပေဝႃႈလႃးလႃး။ ဢမ်ႇမီးငိုၼ်း ယႃႇပေဝႃႈလႃးလႃးၼႃႈ။ ယႃႇပေလၢတ်ႈလႃးလႃး ၵႂၢမ်းၶေႃႈၼႆႉ ယႃႇပေလၢတ်ႈလႃးလႃး။ ပေႃးဝႃႈၸိူင်ႉၼၼ်ၼႆ တေပဵၼ်ၵူၼ်းဢမ်ႇမီးတိၵ်းတိၵ်းၶႃႈ။ ႁဝ်းၶႃႈလူဝ်ႇလၢတ်ႈၵႂၢမ်းဢၼ်ဝႃႈ မီးငိုၼ်းဢေႃႈ၊ မီးၶမ်းဢေႃႈ၊ လၢပ်ႈလီဢေႃႈ၊ ၵုသူဝ်ႇလီဢေႃႈ၊ ၶၢႆၶူဝ်းလီဢေႃႈ၊ ၼႃႈၵၢၼ်လီဢေႃႈ ၼႆ ႁဝ်းလူဝ်ႇလၢတ်ႈဢၼ်လီဢေႃႈ။ ပေႃးႁဝ်းလၢတ်ႈဢၼ်လီၼႆ ဢၼ်လီၼၼ်ႉတေမႃးၸူးႁဝ်းဢေႃႈ ၼႃႈ။ ပေႃးႁဝ်းတိုၼ်ႇမႃးၵၢင်ၼႂ် ပေႃးတိုၼ်ႇမႃးၸဝ်ႉၸဝ်ႉ ႁဝ်းၵေႃႈလွတ်ႈၵႃႇထႃႇ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး ၼႆ ဝႃႈၸိူင်ႉၼႆႁေၵေႃႈ တိုၼ်ႇၶိုၼ်ႈမႃး ၼႃႈ။ ပေႃးတိုၼ်ႇၶိုၼ်ႈမႃး ႁဝ်းၵေႃႈဝႃႈၵႃႇထႃႇၼႆႉ ငိုၼ်းတေၶဝ်ႈၸူးႁဝ်းၵူႈဝၼ်း၊ ငိုၼ်းတေမႃးၸူးႁဝ်းၵူႈဝၼ်း။ သမ်ႉလၢတ်ႈထႅင်ႈၶေႃႈၼိုင်ႈဝႃႈ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈၵဝ်ၶႃႈပဵၼ်သထေးလူင်သေၵမ်းၶႃႈ။ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈၵဝ်ၶႃႈပဵၼ်သထေးလူင်ငၢႆႈငၢႆႈသေၵမ်းၶႃႈ။ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈတူဝ်ၵဝ်ၶႃႈပဵၼ်သထေးလူင်သေၵမ်းၶႃႈ။ ဝႃႈၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ။ ပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈမႃးၸူးၶႃႈ၊ ပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈၼႂ်းပၼ်းၶျီးၶႃႈ ၵူႈဝၼ်းၵူႈဝၼ်းသေၵမ်းၶႃႈ။ ပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈမႃးၼႂ်းပၼ်းၶျီးၶႃႈ ၵူႈဝၼ်းၵူႈဝၼ်းသေၵမ်းၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းၵူႈမဵဝ်း ၶဝ်ႈမႃးၼႂ်းပၼ်းၶျီးၶႃႈ ၵူႈၶိင်ႇၵူႈယၢမ်းသေၵမ်းၶႃႈ ဝႃႈၸိူင်ႉၼႆ။ ပေႃးၶႂ်ႈလွတ်ႈၵႃႇထႃႇမၼ်းၵေႃႈ ပိူၼ်ႈလွတ်ႈၵႃႇထႃႇဝႃႈ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ ပိယႃႇမမ ငိုၼ်းၶမ်းမႃး ၵူႈၽၢႆႇၵူႈတၢင်းသေၵမ်း။ ၼသႃႇလိတိ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ ပိယႃႇမမ ငိုၼ်းၶမ်း လႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၼသႃႇလိတိ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ ပိယႃႇမမ ႁႂ်ႈငိုၼ်းၶမ်းလႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၼသႃႇလိတိ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ ပိယႃႇမမ ႁႂ်ႈငိုၼ်းၶမ်းလႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ ပိယႃႇမမ ႁႂ်ႈငိုၼ်းၶမ်းလႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၼသႃႇလိတိ ဝႃႈၸိူင်ႉၼႆ ဝႃႈတိၵ်းတိၵ်း ဝႃႈတိၵ်းတိၵ်း ဝႃႈၵူႈဝၼ်းၵူႈဝၼ်း ဝႃႈတႃႇသေႇ ႁဝ်းတေပဵၼ်ၵူၼ်းမီး ႁဝ်းတေပဵၼ်သထေးငၢႆႈငၢႆႈ။ ႁဝ်းလူဝ်ႇၽိုၵ်းဝႃႈၵႂၢမ်းလီ ႁဝ်းလူဝ်ႇၽိုၵ်းလၢတ်ႈၵႂၢမ်းလီ ႁဝ်းတေပဵၼ်သထေးငၢႆႈ ႁဝ်းတေလၢပ်ႈလီၵူႈဝၼ်း။ ပေႃးတိုၼ်ႇမႃး ႁႂ်ႈဝႆႉၸႂ်ၵျေႃႇၵျေႃႇ၊ ပေႃးတိုၼ်ႇမႃး ႁႂ်ႈဝူၼ်ႉလွင်ႈၵျေႃႇ၊ ႁႂ်ႈဢုပ်ႇလွင်ႈၵျေႃႇ၊ ႁႂ်ႈလၢတ်ႈလွင်ႈၵျေႃႇ၊ ႁႂ်ႈဝႆႉၸႂ်ၵျေႃႇၵျေႃႇ။ ပေႃးတူဝ်ၵျေႃႇၸႂ်ၵျေႃႇ လၢပ်ႈၵေႃႈတေလီ။ ၼင်ႇႁိုဝ်လၢပ်ႈတေလီ ႁဝ်းၵေႃႈလူဝ်ႇဝႆႉၸႂ်ၵျေႃႇၵျေႃႇၼႃႇ၊ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်း ႁႂ်ႈႁဝ်းလၢပ်ႈလီ။ ဢေႃႈၶႃႈ ပေႃးၽႂ်ၶႂ်ႈလႆႈ ပိူဝ်ႇထူဝ်းလီ မၢႆၽူင်းလီၵေႃႈ ၵပ်းသိုပ်ႇတီႈသြႃႇမိူင်းလီၼႃႇ။ ပိူဝ်ႇထူဝ်းၶႅမ်ႉ ပိူဝ်ႇထူဝ်းလီ ပိူဝ်ႇထူဝ်းမွင်းၶူၼ်း ပိူဝ်ႇမွင်းၶူၼ်းၶႃႈ ၵပ်းသိုပ်ႇမႃးတီႈသြႃႇမိူင်းလီၼႃႇၶႃႈ။ ဢၼ်ၼႆႉၵေႃႈ ၶွပ်ႈၶုၼ်းၼမ်ၼမ်ၶႃႈ တီႈတႅမ်ႈၶဝ်ႈမႃးၼေႃႈ။ ႁဝ်းၶႃႈ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ မီးလၢပ်ႈလီ မီးၵၢၼ်လီ မီးငိုၼ်းလီၶမ်းလီ ၶဝ်ႈမႃးၼမ်ၼမ်။ ပီမႂ်ႇၼႂ်းပီၼႆႉ ႁႂ်ႈပဵၼ်ၵူၼ်းမီးၵၼ် ၵူႈၵေႃႉၵူႈၵူၼ်း၊ ႁႂ်ႈပဵၼ်သထေးၵၼ် ၵူႈၵေႃႉၵူႈၵူၼ်း။ ပီၵၢႆ တၢင်းယိူင်းဢၢၼ်း ဢၼ်လႂ်ပႆႇတဵမ်ထူၼ်ႈ ပီၼႆႉ ႁႂ်ႈလႆႈတဵမ်ထူၼ်ႈသေၵမ်းၶႃႈ။ ပီၵၢႆ ၶႂ်ႈလႆႈသင် ဢမ်ႇပႆႇလႆႈ ပီၼႆႉ ႁႂ်ႈလႆႈ ပဵင်းဢူၵ်းပဵင်းၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵူႈၽၢႆႇၵူႈတၢင်းၶႃႈ။ ပၢႆးယူႇလီၵေႃႈ ႁႂ်ႈယူႇလီ၊ ပၢႆးတၢင်းႁၵ်ႉၼႆႉၵေႃႈ ႁႂ်ႈတဵမ်ထူၼ်ႈ၊ လွင်ႈၵၢၼ်ငိုၼ်းၵၢၼ်ငၢၼ်းၼႆႉၵေႃႈ ႁႂ်ႈလီ။ ယွၼ်းႁႂ်ႈပဵၼ်ပီတီႈလီ၊ ပီၼႆႉပဵၼ်ပီပၢင်တၢႆးၶႃႈ။ ႁႂ်ႈၵူႈၵေႃႉ လႆႈငိုၼ်းလီ လႆႈၶမ်းလီ လႆႈမီးၼႃႈၵၢၼ်လီ လႆႈမီးပၢႆးယူႇလီၶႅမ်ႉ ၸူဝ်ႈလီလၢပ်ႈလီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းႁႂ်ႈၵႃႉၶၢႆလီ ၵူႈၵေႃႉၵူႈၵူၼ်းၶႃႈ။ ယူႇမိူင်းတႆး ၸွင်ႇသိုဝ်ႉလႆႈၶႃႈ။ ယူႇမိူင်းတႆး ယူႇမိူင်းတႆးၵေႃႈ သိုဝ်ႉတီႈမိူင်းတႆးဢေႃႈ။ ပေႃႈသြႃႇတေတူၺ်းပၼ်ၶႃႈ။ ပေႃးၵႂႃႇသိုဝ်ႉၼႆ ပေႃးႁွတ်ႈတီႈသႅင်ႇပိူၼ်ႈၶၢႆ ႁႂ်ႈသိုပ်ႇၽူင်းမႃးႁႃ။ ပေႃးသိုပ်ႇၽူင်းမႃးႁႃ တေတူၺ်းပၼ်ၶႃႈ၊ တေလိူၵ်ႈပၼ်ဢၼ်ၶႅမ်ႉၶႅမ်ႉ။ ပေႃးႁဝ်းမေႃလိူၵ်ႈတႄႉ မၼ်းမီးယူႇၵူႈတီႈၶႃႈ၊ မီးယူႇၵူႈတီႈၶႃႈ။ မိူဝ်ႈဝႃးၼႆႉ ပီႈၼွင်ႉၵႃလိၶဝ် ၵႃလိၵုၼ်ႁိင်းၶဝ်ၼႃႇ ပိူၼ်ႈၵႂႃႇသိုဝ်ႉတီႈတွင်ႇၵျီးၼႃႇ သွင်ၵေႃႉ။ ပိူၼ်ႈၵေႃႈထူဝ်းမႃး လုၵ်ႉတီႈတွင်ႇၵျီးထူဝ်းမႃး လုင်းၸႃႇၵေႃႈတူၺ်းပၼ်ပိူၼ်ႈ တွင်ႇၵျီးၵေႃႈမီးၶၢႆၶႃႈ။ တွင်ႇၵျီးၵေႃႈမီး လွႆလႅမ်ၵေႃႈမီး တီႈဢၼ်သႅင်ႇယႂ်ႇယႂ်ႇၼႆႉမီးယူႇၶႃႈၼႃႇ။ ပေႃးယူႇမိူင်းတႆးၵေႃႈ ယူႇမိူင်းလႂ်ၵေႃႈ တူၺ်းတီႈၼၼ်ႈၶႃႈၼႃႇ။ ဢၼ်တီႈယႃႇပေသိုဝ်ႉၼႆႉ မီးႁူၵ်းၵူႈၵူၺ်းၶႃႈ။ ယႃႇပေသိုဝ်ႉ ယႃႇပေဢဝ် ႁႂ်ႈလႆႈဝႄႈၼႆႉ မီးယူႇ 12၊ 21၊ 13၊ 31၊ 18၊ 81။ ဢၼ်ၼႆႉဝႄႈၵႆၵႆၶႃႈ။ ယႃႇပေသိုဝ်ႉလႃးလႃး ယႃႇပေဢဝ်လႃးလႃး။ 12၊ 13၊ 18 ယႃႇပေဢဝ် ယႃႇပေသိုဝ်ႉ။ ၵမ်းၼၼ်ႉထႅင်ႈ 27၊ 37၊ 67 ၼႃႇ။ ဢၼ်ၼႆႉၵေႃႈ ယႃႇပေဢဝ်လႃးလႃးၼႃႇ။ 27၊ 37၊ 67 ၼႆႉ ယႃႇပေဢဝ်။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ။ ပေႃးၽႂ်မီးဝႆႉၵေႃႈ ဢဝ်ပႅတ်ႈႁေ ယႃႇပေၸႂ်ႉၼႃႇ။ မၼ်းတေပဵၼ်ၽေးၶဵၼ်တေႃႇၵူၼ်းႁဝ်း ႁဵတ်းႁႂ်ႈၵူၼ်းႁဝ်းတုၵ်ႉၶ ႁဵတ်းႁႂ်ႈၵူၼ်းႁဝ်းလႆႈတၢင်းႁိူဝ်ႉ လႆႈတၢင်းယၢပ်ႇလၢႆလၢႆ ႁဵတ်းၵၢၼ်ႁိူဝ်ႇလႆၶႆးယွႆႉ တိၼ်သိၼ်ႈတိၼ်ၵူၼ် ပေႃးဢမ်ႇႁႅင်ႈသေပွၵ်ႈၵေႃႈ တၢင်းတုၵ်ႉၶတႄႉ ဢမ်ႇပူၼ်ႉလႆႈ။ ႁဵတ်းၵၢၼ် 10 ပီ ဢမ်ႇပဵၼ်သထေးလႆႈ။ ႁဵတ်းၵၢၼ် 10 ပီ ဢမ်ႇပဵၼ်ၵူၼ်းမီးလႆႈ။ ပေႃးဝႃႈ ဝတ်ႉထုဢမ်ႇလီၵေႃႈ ပေႃးလႆႈမႃးၵေႃႈ သဵင်ႈၵႂႃႇၶိုၼ်း၊ ပေႃးလႆႈမႃးၵေႃႈ သဵင်ႈၵႂႃႇၶိုၼ်း ႁဵတ်းၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ထွမ်ႇလုင်းသြႃႇမိူင်းလီလၢတ်ႈသေလႄႈ ၵႂႃႇလိူၵ်ႈဢဝ်ႁင်းၽႂ်ႁင်းမၼ်းၵႂႃႇၼႃႇ၊ ၵႂႃႇလိူၵ်ႈဢဝ်ႁင်းၽႂ်ႁင်းမၼ်း။ ပေႃးဢမ်ႇႁူႉၼႆၵေႃႈ ၵပ်းသိုပ်ႇၽူင်းမႃးႁႃသြႃႇမိူင်းလီ တေယူႇတီႈၼႆႈ ႁႂ်ႈလၢတ်ႈပၼ်ၶႃႈ။ ယိၼ်းလီၶႃႈ ယိၼ်းလီလၢတ်ႈပၼ်ၶႃႈ။ မီးၸေႇတၼႃႇတဵမ်ထူၼ်ႈၶႃႈ တေလၢတ်ႈပၼ်။ ၵွပ်ႈပိူဝ်ႈႁၵ်ႉသူၸဝ်ႈၵူႈၵေႃႉ ၶႃႈႁဝ်းႁၵ်ႉသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ၊ ႁၵ်ႉၵူႈၵေႃႉၶႃႈ၊ ၼပ်ႉယမ်ၵူႈၵေႃႉၶႃႈ။ ယွၼ်းသူးႁႂ်ႈသူၸဝ်ႈၵူႈၵေႃႉ လႆႈပဵၼ်သထေးလူင် ႁႂ်ႈလႆႈပဵၼ်ၵူၼ်းမီးလူင် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ႁႂ်ႈလႆႈမီးတင်းတႃႇၼပႃႇရမီႇ ပုင်ႇၺပႃႇရမီႇ။ တႃႇၼၼႆႉ တၢင်းလူႇတၢင်းတၢၼ်း၊ ပုင်ႇၺၼႆႉ ၵၢၼ်လီၵုသူဝ်ႇ၊ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ၼႃႇ၊ သီႇလပႃႇရမီႇ ၼႃႇ။ ပေႃးႁဵတ်းလႆႈ ပေႃးပဵၼ်လႆႈ မီးဢၵျၢင်ႉလီ မီးတၢင်းယၢမ်ႈလီ ၶတ်းၸႂ်ငိူင်ႉဝႄႈ ဢၼ်တီႈၽြႃးပဵၼ်ၸဝ်ႈႁၢမ်ႈ မီးယူႇႁႃႈၵေႃႉ ႁႃႈၶေႃႈၼေႃႈ။ ၽြႃးပဵၼ်ၸဝ်ႈႁၢမ်ႈဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ယႃႇပေလၵ်ႉၶူဝ်းလၢႆပိူၼ်ႈ၊ ယႃႇပေၵူတ်ႉၽူဝ်ပိူၼ်ႈ၊ ယႃႇပေၵူတ်ႉမေးပိူၼ်ႈ၊ ယႃႇပေပႅတ်ႉ ယႃႇပေလႅၼ်ပိူၼ်ႈ၊ ယႃႇပေၵိၼ်လဝ်ႈၼႃႇ။ ၼႆႉ ၽြႃးပဵၼ်ၸဝ်ႈႁၢမ်ႈဝႆႉ မီးႁႃႈၶေႃႈၵူၺ်းၼႃႇ။ ယွၼ်းႁႂ်ႈၵူႈၵေႃႉ ႁႂ်ႈယူႇၸွမ်းသတိ၊ ႁႂ်ႈလႆႈမီးသတိ သမႃႇထိလီလီ။ ႁဵတ်းၵၢၼ်သင်ၵေႃႈ ပေႃးမီးသတိ မၼ်းတေၶႅမ်ႉယူႇ။ တေႁဵတ်းသင် တေၵႂႃႇတၢင်းလႂ် ႁႂ်ႈလႆႈမီးသတိ။ တေၵိၼ်ၵေႃႈ ႁႂ်ႈမီးသတိ၊ တေၼွၼ်းၵေႃႈ ႁႂ်ႈမီးသတိ၊ တေလၢတ်ႈၵေႃႈ ႁႂ်ႈမီးသတိ၊ ႁဵတ်းၵၢၼ်သင်ၵေႃႈ ႁႂ်ႈမီးသတိၼႃႇ။ မိူင်းထႆးၼႆႉ ပိူၼ်ႈဝႃႈ သတိပၺ်ႇၺႃႇ၊ သတိပၺ်ႇၺႃႇ၊ သတိမႃး ပၺ်ႇၺႃႇမီး၊ သတိမႃး ပၺ်ႇၺႃႇပေႃႇ ၼႃႇ။ ပေႃးမီးသတိ ပိင်ႇၺႃႇၵေႃႈပေႃႇမႃး။ လူဝ်ႇလႆႈမီးသတိ။ ယႃႇပေသႄႉပိူၼ်ႈ၊ ယႃႇပေၼႄးပိူၼ်ႈ၊ ယႃႇပေလၢတ်ႈထိုင်ၸိုဝ်ႈပိူၼ်ႈ၊ မၼ်းမီးၽွၼ်းလီ၊ မၼ်းမီးၽွၼ်းလီ။ တူဝ်ၵဝ်ႇၵေႃႈ ယႃႇပေသႄႉ၊ သႄႉၶိုၼ်းတူဝ်ၵဝ်ႇၵေႃႈ ဢမ်ႇလူဝ်ႇသႄႉ။ ယႃႇပေသႄႉ ယႃႇပေၼႄးတူဝ်ၵဝ်ႇ၊ ယႃႇပေသႄႉ ယႃႇပေၼႄးပိူၼ်ႈ၊ ယႃႇပေလၢတ်ႈထိုင်ၸိုဝ်ႈတူဝ်ၵဝ်ႇ၊ ယႃႇပေလၢတ်ႈထိုင်ၸိုဝ်ႈပိူၼ်ႈ ၼႃႇ။ ၵူၼ်းႁဝ်း ဝူၼ်ႉတူၺ်းလီလီ၊ ၵႂၢမ်းၶႄႇၼႆႉ ပိူၼ်ႈသွၼ်ဝႃႈ ပေႃးဢမ်ႇမီးၽွၼ်းလီ ယႃႇပေႁဵတ်း ၼႃႇ။ ၵႂၢမ်းၶႄႇၼႆႉ ပိူၼ်ႈသွၼ်ၵၼ်ၸိူင်ႉၼႆ။ ၶႄႇၼႆႉ ၶဝ်လၵ်းလႅမ်ၼႃႇ၊ ၶႄႇၼႆႉ ၶဝ်ပဵၼ်ၵူၼ်းလၵ်းလႅမ်၊ ယွၼ်ႉဝႃႈ ၶဝ်သွၼ်ၵၼ် ၵႂၢမ်းဢၼ်သွၼ်ၵၼ်ၼႆႉ ပဵၼ်ၵႂၢမ်းလၵ်းလႅမ်။ ပီႈၼွင်ႉတႆးႁဝ်းၵေႃႈ သွၼ်ၵၼ်ဝႆႉယူႇ မိူၼ်ၸိူင်ႉၼင်ႇဝႃႈ ၵႂၢမ်းၵပ်းထုၵ်ႇၼၼ်ႉ ၵမ်းၵပ်းထုၵ်ႇ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ၼႃႇ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ဢၼ်ၼႆႉ ၵႂၢမ်းၵပ်းထုၵ်ႇ ပီႈၼွင်ႉတႆးႁဝ်းၵေႃႈ ၶႅမ်ႉထူၼ်ႈၼၼ်ႉလႄႈ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ၶႂ်ႈလၢတ်ႈဢထိပ်ႉပႄႇၵေႃႈ ပွင်ႇဝႃႈ တေၵႂႃႇတၢင်းလႂ်ၵေႃႈ ၵမ်ႈၽွင်ႈ ႁေႃႈၵႃးၵႂႃႇ ၵွပ်ႈပိူဝ်ႈသတိၶျေႃႉၼႃႇ ၵႂႃႇပဵၼ်ၽေးၵိုင်ႉၵၢင်ႉၸိူဝ်းၼႆႉ ၵႂႃႇထိူၼ်ႇၵႂႃႇၶိူဝ်းဝႃႈ ၵႂႃႇႁႃၵိၼ်ႁႃယမ်ႉဝႃႈၸိူဝ်းၼႆႉ ၵွပ်ႈပိူဝ်ႈဝႃႈ လိုမ်းသတိ ၵေႃႈၸင်ႇပဵၼ်ၽေး။ ပေႃးမီးသတိ မၼ်းပဵၼ်ၽေးၼႃႇ။ လူဝ်ႇလႆႈယူႇသတိ ၵႂႃႇသတိ မႃးသတိ ၼႃႇ။ ယႃႇဝႆႉၸႂ်တၢင်း သဵၼ်ႈတၢင်းႁဝ်းၵႂႃႇၼႆႉ ယႃႇပေဝႆႉၸႂ် ယႃႇပေဝၢင်းၸႂ်လႃးလႃး။ ႁဝ်းလူဝ်ႇလႆႈသတိ သေၵေႃႈ ၵႂႃႇၵႂႃႇမႃးမႃးၶႃႈ။ ၼၼ်ႉထၢင်ႇဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ယႃႇဝၢင်းၸႂ်ၵူၼ်း။ ၵူၼ်းၼႆႉ ယႃႇပေဝၢင်းၸႂ် ယႃႇပေဝႆႉၸႂ် ၵွပ်ႈပိူဝ်ႈဝႃႈ ႁၼ်တူဝ်ဢမ်ႇႁၼ်ၸႂ်။ ၵမ်ႈၽွင်ႈၼႆႉ ပဵၼ်ၵူၼ်းမေႃပႅတ်ႉမေႃလႅၼ် မေႃဝၢင်းၽႅၼ် တႃႇတေပႅတ်ႉလႅၼ်ပိူၼ်ႈ။ ၵမ်ႈၽွင်ႈၼႆႉ ပႅတ်ႉ မိူဝ်ႈတဵင်ႈဝႃႈ ဢမ်ႇမီးၵိၼ်ၶဝ်ႈၼႃႇ ၵႂႃႇယွၼ်းငိုၼ်းပိူၼ်ႈ ပိူၼ်ႈၵေႃႈပၼ် ၵမ်းၼိုင်ႈ 500 ၵမ်းၼိုင်ႈ 1000 ၵမ်းၼိုင်ႈ 4-5 ႁဵင် ယွၼ်းဢဝ်ၵမ်း 1000 ၵမ်း 500 ယွၼ်းဢဝ်ၵမ်း 1000 ၵမ်း 500 ၵႂႃႇယွၼ်းၵိၼ်ပိူၼ်ႈ ပိူၼ်ႈၵေႃႈပၼ် ပၼ်ၵႂႃႇပၼ်မႃး မႅၼ်ႈငိုၼ်း 50,000 ပၼ်ၵႂႃႇပၼ်မႃး ပဵၼ်ငိုၼ်း 50,000 ၼေႃႈ။ ၵမ်းၼႆႉ သမ်ႉၶိုၼ်းဝႃႈ ၵဝ်ၶႃႈမီးႁိူၼ်းယူႇ ၵဝ်ၶႃႈမီးႁိူၼ်းယူႇ ပေႃးဝႃႈၵဝ်ၶႃႈလႆႈၶၢႆႁိူၼ်းၼေႃႈ ၵဝ်ၶႃႈၸင်ႇၵွႆႈတႅၼ်းၼႃႇ။ ယွၼ်းထႅင်ႈႁႂ်ႈ 50,000 လူး ႁႂ်ႈပဵၼ် 100,000။ ၵူၼ်းၵေႃႉၼၼ်ႉၵေႃႈ ထၢင်ႇတေလႆႈငိုၼ်း 50,000 သမ်ႉပၼ်ထႅင်ႈ 50,000 လႆႈၵႂႃႇ 100,000။ ၵမ်းၼႆႉ ပေႃးလႆႈ 100,000 ၼၼ်ႉၼႆ မၼ်းလႄႉလွၵ်း လိင်ႉလွၵ်းလိင်ႉလၢႆး ဢမ်ႇလၢတ်ႈတေႃႇ ၵပ်းသိုပ်ႇၵေႃႈဢမ်ႇလႆႈ ႁဵတ်းၸိူင်ႉၼႆ။ ဢၼ်ၼႆႉမၼ်းပဵၼ်သပ်း ၼႂ်းမိူင်းလေႃးၵၼႆႉ။ ဢၼ်တီႈလုင်းသြႃႇမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈမီးတႄႉလႄႈ လုင်းသြႃႇလႆႈယိၼ်းလႄႈ ဢဝ်မႃးလၢတ်ႈၼႄၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးငိုၼ်းမီးၶမ်း ယႃႇပေပၼ်ပိူၼ်ႈၵူႈ။ ပေႃးပၼ်ပိူၼ်ႈၵူႈၵႂႃႇၼႆ မိူဝ်ႈပၼ်ၵူႈလႆႈပဵၼ်တႆးၵေႃႉလီၵၼ်ၼေႃႈ၊ ပေႃးပၼ်ၵူႈယဝ်ႉၼႆ သမ်ႉပဵၼ်ယၢၼ်ႇသူႇၵၼ်ၼေႃႈ။ ဢုၵ်ႉၸႃႇၵဝ်ႇ ႁူဝ်ၶဝ်ႇၶွၼ်းၼၼ်ႉၼႃႇ၊ ဢုၵ်ႉၸႃႇၵဝ်ႇ ႁူဝ်ၶဝ်ႇၶွၼ်း သမ်ႉၶိုၼ်းမႃးပဵၼ်တၢင်းတုၵ်ႉၶၸဝ်ႈၵဝ်ႇၶိုၼ်း။ မေႃယူႇမေႃၵိၼ် မေႃလၢတ်ႈမေႃၸႃ မေႃပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ ႁႂ်ႈၸဝ်ႈၵဝ်ႇမီးပိၺ်ႇၺႃႇ ႁႂ်ႈၸဝ်ႈၵဝ်ႇမီးတၢင်းႁူႉ။ လမ်ႇလွင်ႈၼႆႉ လူဝ်ႇမီးပိၺ်ႇၺႃႇ လူဝ်ႇမီးတၢင်းႁူႉ လူဝ်ႇၶတ်းၸႂ်ႁႂ်ႈတူဝ်ၵဝ်ႇၼႆႉ မီးၼမ်ႉၵတ်ႉ လွင်ႈပိၺ်ႇၺႃႇ ၵူႈပၢႆးပၢႆး ႁႂ်ႈႁူႉတၼ်းပိူၼ်ႈၼႆၵႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ၵၢပ်ႈပၢၼ်ပိူၼ်ႈၽုၺ်ႇၽၵ်းတူ ပိူၼ်ႈပိၵ်ႉၵၼ်ၼႃႇ၊ ပိူၼ်ႈပိၵ်ႉၵၼ်။ ၵူႈပွၵ်ႈၼႆႉ ပိၵ်ႉၽၵ်းတူႁေလႄႈ လွၵ်ႇၵၼ်။ ၵႂၢမ်းၶႄႇၼႆႉ ပိူၼ်ႈဝႃႈ ပိတ်ႉၽၵ်းတူ တီမႅဝ်း ၼႆဝႃႈ။ ၵႂၢမ်းၶႄႇၼႃႇ ပိၵ်ႉၽၵ်းတူ တီမႅဝ်း။ မႅဝ်းၼႆႉ ပေႃးၶင်ႁေ ဢဝ်ပိၵ်ႉၽၵ်းတူၼႃႇ ၵႃႈတၢင်းၼိုင်ႈတီ မၼ်းၸၢင်ႈပၢႆႈၵၢင်လႂ်ၼႃႇ။ ပိၵ်ႉၽၵ်းတူ တီမႅဝ်းၼႃႇ ၵႂၢမ်းပိူၼ်ႈၼႆႉၼႃႇ။ ၵႂၢမ်းတႆးႁဝ်းတႄႉ မီးၵႂႃႇၼေႃႈ ပိၵ်ႉၽၵ်းတူ တီမႅဝ်းတႄႉၼႃႇ။ ၵေႃႈ ႁဝ်းဝႃႈ ၵူႈပွၵ်ႈၼႆႉ မၼ်းပိၵ်ႉႁူပိၵ်ႉတႃၼႃႇ၊ ၵေႃႉႁူႉၵေႃႈႁူႉ ၵေႃႉဢမ်ႇႁူႉၵေႃႈဢမ်ႇႁူႉ။ တႄႇဝႃႈ ၵၢပ်ႈတေႃႈလဵဝ်ၼႆႉ ပိူၼ်ႈႁႂ်ႈၵၼ်ႁူႉၵူႈၵေႃႉ၊ ႁႂ်ႈၵၼ်ႁူႉၵူႈၵေႃႉၼႃႇ။ တၢင်းႁူႉၼႆႉ ႁႂ်ႈႁူႉၵူႈၵေႃႉ။ သထေးၶဝ်ႁဵတ်းသင် ႁႂ်ႈႁဝ်းႁူႉ။ ၶဝ်ႁဵတ်းသင်လႄႈ ၶဝ်ပဵၼ်သထေး ၶဝ်ႁဵတ်းၸိူင်ႉႁိုဝ် ႁႂ်ႈႁဝ်းလဵပ်ႈႁဵၼ်းႁူႉ လၢႆးႁဵတ်းလၢႆးသၢင်ႈၶဝ် ဢၼ်တီႈၶဝ်လပ်ႉသိူင်ႇဝႆႉ သိမ်းဝႆႉ ပိင်ႇၺႃႇၶဝ် ဢၼ်ၶဝ်ဢမ်ႇပၼ်ပိူၼ်ႈႁူႉၼၼ်ႉ ၸိူင်ႉႁိုဝ်လၢႆလၢႆ လွၵ်းလၢႆးႁဵတ်းၶဝ် မဵဝ်းလႂ်ၶဝ်လပ်ႉဝႆႉ သိူင်ႇဝႆႉ သိမ်းဝႆႉ ပိူၼ်ႈတေၶုတ်းဢွၵ်ႇမႃး ပိုတ်ႇပျႃးၼႄၵူၼ်းလုမ်ႈၾႃႉ ႁႂ်ႈၵူၼ်းတင်းလုမ်ႈၾႃႉလႆႈႁူႉ သထေးၼႆႉၶဝ်ႁဵတ်းၼႆဢေႃႈ သထေးၼႆႉၶဝ်ႁဵတ်းၸိူင်ႉၼႆဢေႃႈ ၶဝ်ပဵၼ်ၵူၼ်းမီးၼႆႉ ၶဝ်ႁဵတ်းၸိူင်ႉၼႆဢေႃႈ ၼႆ။ မၼ်းမီးၶုၼ်ႁေႃၶမ်းၵေႃႉ ၶုၼ်ႁေႃၶမ်းဢလဵၵ်ႉသၼ်ႇတိူဝ်ႇၸိုဝ်ႈ မၼ်းဝႃႈ ၵူၼ်းၼႆႉႁႅင်း ၵိူတ်ႇမႃးၼႆႉႁႅင်းလႄႈ မီးပဵင်းၵၼ်လႃႈ ၵမ်ႈၽွင်ႈမီး ၵမ်ႈၽွင်ႈၽၢၼ် ၵႂႃႇၵဵပ်းၸရၢင်းၵူၼ်းမီးမႃးလူး ၼႆဝႃႈ။ ၸႂ်ႉဢဝ်ၵူၼ်းသိုၵ်း ၵႂႃႇၵဵပ်းၸရၢင်းၵူၼ်းမီးမႃး ၵူၼ်းမီးတႃႇၼႂ်းမိူင်းၼႆႉ မီးၽႂ် ၽႂ်ပဵၼ်ၵူၼ်းမီး ၵႂႃႇၵဵပ်းဢဝ်မႃးမူတ်းဢႃႈ။ ၵမ်းၼႆႉ ၶိုၼ်းၸႂ်ႉၵူၼ်းသိုၵ်း ၵႂႃႇတူၺ်းလူး ၵူၼ်းမီးၼႆႉ ၶဝ်ႁဵတ်းၸိူင်ႉႁိုဝ် ၶဝ်ပဵၼ်ၵူၼ်းမီး ၶိုၼ်းၸႂ်ႉပိူၼ်ႈၵႂႃႇလဵပ်ႈႁဵၼ်းၼႃႇၶႃႈၼႆႉ။ ပေႃးၵႂႃႇလဵပ်ႈႁဵၼ်းႁူႉၼႆ မၼ်းၶိုၼ်းမႃးတၢင်ႇလၢတ်ႈၶုၼ်ႁေႃၶမ်း။ ၶုၼ်ႁေႃၶမ်းဝႃႈ ဢေႃႈ သထေးၼႆႉ ၶဝ်ႁဵတ်းၸိူင်ႉၼႆႁွႆး၊ သထေးၼႆႉ ၶဝ်လၢတ်ႈၸိူင်ႉၼႆႁွႆးၼႆ။ ၸင်ႇဝႃႈ လုင်းသြႃႇၵႆႉမႃးလၢတ်ႈတူဝ်ၼၼ်ႉ သထေးၶဝ်ႁဵတ်းၸိူင်ႉႁိုဝ်ၼႃႇ၊ သထေးၶဝ်ဢုပ်ႇၵၼ်ၸိူင်ႉႁိုဝ်ၼႆ ၶဝ်ႁဵတ်းႁင်းၵူၺ်းၶဝ်မဵဝ်းၵူၺ်း၊ ၶဝ်ဢမ်ႇလၢတ်ႈမိူၼ်ၵူၼ်း။ ၵူၼ်းၼႆႉ တေမီးသၢမ်ၸၼ်ႉ၊ ၸၼ်ႉၵၢင် ၸၼ်ႉႁၢၵ်ႈ ၸၼ်ႉသုင်ၼႆဝႃႈ။ ပေႃးၸၼ်ႉၵၢင်ၼႆႉလႄႈ မၼ်းပဵၼ်ထၢၼ်ႈၵၢင်ၼၼ်ႉၼႃႇ၊ မီးၵေႃႈမီး ၵူၺ်းၵႃႈ ၵုမ်ႇၵိၼ်ၵုမ်ႇယမ်ႉ။ ပေႃးၸၼ်ႉသုင်ၼႆႉ ပဵၼ်သထေး။ ပေႃးၸၼ်ႉႁၢၵ်ႈ ဢၼ်ဝႃႈပဵၼ်ႁၢၵ်ႈယိူဝ်ႈႁၢၵ်ႈယႃႈၼၼ်ႉၼႃႇ၊ ႁၢၵ်ႈယိူဝ်ႈႁၢၵ်ႈ တူၼ်ႈယိူဝ်ႈၽၵ်းၶဵဝ်ၼၼ်ႉ ႁၢၵ်ႈၼၼ်ႉၼႃႇ၊ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းၸၼ်ႉႁၢၵ်ႈ။ ၶဝ်ၸိူဝ်းၼႆႉတႄႉ ၶဝ်ၵူမ်ႈၼႃႈတေႃႇလိၼ်မိူင်း ႁဵတ်းၽုၵ်ႇၽၵ်း ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ၽုၵ်ႇၽၵ်းမီႇၽၵ်းၵီး ၽုၵ်ႇထူဝ်ႇ ၽုၵ်ႇတႅင် ၽုၵ်ႇငႃး လိူၼ်လႂ်လူဝ်ႇၽုၵ်ႇသင်ၼႆ ၶဝ်ၸဵၼ်းၸႃး ဢၼ်ၽုၵ်ႇသွမ်ႈႁႂ်ႈႁဵတ်း ပိူၼ်ႈႁွင်ႉဝႃႈ ၸၼ်ႉယႃႈ ၸၼ်ႉလၢၵ်ႈယႃႈ။ ဢၼ်ၵူၼ်းႁဵတ်းၵၢၼ် ႁဵတ်းသူၼ် ႁဵတ်းၼႃး ၵူၼ်းၸိူဝ်းၼႆႉ ယူဝ်းယူဝ်း ၵူၼ်းယူဝ်း ၵူၼ်းၸိူဝ်းၼႆႉ ပဵၼ်ၵူၼ်းလီ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ႁဵတ်းသူၼ် ႁဵတ်းၼႃး ၶဝ်ၸိူဝ်းၼႆႉတႄႉ ၶဝ်ပဵၼ်ၵူၼ်းယူဝ်းယူဝ်းၵူၺ်း၊ ၶဝ်ဢမ်ႇပႅတ်ႉ ဢမ်ႇလႅၼ်ၵိၼ်ပိူၼ်ႈ ဢမ်ႇလွၵ်ႇၵိၼ်ပိူၼ်ႈလႃးလႃးၶႃႈ။ ၵူၼ်းၸၼ်ႉႁၢၵ်ႈၼႆႉၼႃႇ၊ ၸၼ်ႉႁၢၵ်ႈၼႆႉတႄႉ ၶဝ်ႁဵတ်းယူဝ်းယူဝ်း ႁႂ်ႈလႆႈၵိၼ်လႆႈယမ်ႉ လႆႈၵိၼ်လႆႈလူႇၵူၺ်း၊ ႁဵတ်း ဢဝ်ႁႅင်းၶဝ်ႁဵတ်း ႁႂ်ႈလႆႈၶႂ်ႈယွႆႈ ႁႂ်ႈလႆႈၵိၼ်လႆႈလူႇၵူၺ်း။ ယဝ်ႉ ၸၼ်ႉၵၢင် ဢၼ်ဝႃႈသမ်ႉ မၼ်းပဵၼ်ၵၢင်မၼ်းၼႃႇၼေႃႈ။ ပေႃးပဵၼ်ၵၢင်ၼႆ မၼ်းၵႂႃႇၵူႈတၢင်းဢႃႈ ၼႃႇ။ ၺႃးသီလမ်ၵေႃႈ ၶဝ်ႈသီလမ်၊ ၺႃးသီမူၼ်ႇၵေႃႈ ၶဝ်ႈသီမူၼ်ႇ၊ ၺႃးသီၶွင်ႇၵေႃႈ ၶဝ်ႈသီၶွင်ႇ၊ ၺႃးသီၶဵဝ်ၵေႃႈ ၶဝ်ႈသီၶဵဝ်ဢႃႈ။ ၵႂႃႇၵူႈတၢင်းဢႃႈ။ ဢၼ်ပဵၼ်ၵၢင်ၼႆႉ မိူၼ်ၼင်ႇၼူၽႆးမီးႁၢင်ဢႃႈ။ ၵူၼ်းၸၼ်ႉၵၢင်တႄႉ ဢဝ်ၵူႈလၢႆးဢႃႈ၊ လီၵေႃႈဢဝ် ႁၢႆႉၵေႃႈဢဝ်၊ လူဝ်ႇလႆႈငိုၼ်းၵေႃႈ လူဝ်ႇႁႂ်ႈငိုၼ်းထိုင်မိုဝ်းၶဝ်ၵေႃႈ ၸၼ်ႉၵၢင်။ ယဝ်ႉ ၵူၼ်းၸၼ်ႉသုင်သမ်ႉ ႁဵတ်းၼႆ၊ ၵူၼ်းၸၼ်ႉသုင်ၼႆႉသမ်ႉ ၶဝ်ဝၢင်းၽႅၼ် ၶဝ်ဝၢင်းၽႅၼ် ၶဝ်ဝၢင်းၽႅၼ်ၼႆႉ ၶဝ်သမ်ႉ ဢမ်ႇၸႂ်ႈဝၢင်းၽႅၼ်ၵေႃႉလဵဝ်၊ ၶဝ်ၶဝ်ႈမိုဝ်းၵၼ်ႁႃႉ၊ ၶဝ်ႁူမ်ႈမိုဝ်းၵၼ်ႁႃႉ၊ ၶဝ်ဢုပ်ႇၵၼ် ၶဝ်တိူင်ႇပၢင်ႇၵၼ်ၼႆႉ ၶဝ်ႁူမ်ႈမိုဝ်းၵၼ်ႁဵတ်းၶႃႈ။ ၶဝ်လဵပ်ႈႁဵၼ်း ႁွပ်ႈ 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 ၼႃႇ၊ ပိူၼ်ႈဝႃႈ လွပ်ႈၶွပ်ႇၼႆဝႃႈ၊ ၵႂၢမ်းမိူင်းၼႆႉ ပိူၼ်ႈဝႃႈ ၶဝ်ပဵၼ်ၵူၼ်းႁူႉလွပ်ႈၶွပ်ႇ ႁူႉၵႆ ႁူႉၸမ် ႁူႉၶၢဝ်းယၢဝ်းၶၢဝ်းပွတ်း ႁူႉယႃႇသီႇၽႃႉၽူၼ်ၼႃႇ၊ လိူၼ် ၶၢဝ်းၽႃႉ ၶၢဝ်းၽူၼ် ၶၢဝ်းလိူတ်ႇ ၶၢဝ်းႁႅင်ႈ ၶၢဝ်းၽူၼ် ၶၢဝ်းႁႅင်ႈ ၶၢဝ်းမႆႈၼႃႇ၊ ၶၢဝ်းၽူၼ် ၶၢဝ်းၵတ်းၼႆႉ ၶဝ်ႁူႉမူတ်းဢႃႈ၊ ယႃႇသီႇဢုတုၼႆႉ။ ယဝ်ႉၵေႃႈ ၶဝ်ဝၢင်းၽႅၼ် ၸဵမ်ၸမ် ၸဵမ်ၵႆ ၸဵမ်တူဝ်ၶဝ် ၸဵမ်ႁိမ်းႁွမ်းၶဝ် ၸဵမ်ၼႃႈၵၢၼ်ၶဝ် လႄႈ ၸဵမ်ၵႆၵႆ ၸဵမ်မိူင်းႁိမ်းႁွမ်း ၶဝ်ဝၢင်းၽႅၼ် ပဵၼ်ၸုမ်း ပဵၼ်ၸုမ်း ပဵၼ်ၼၼ်ၼႃႇ။ ပိူၼ်ႈဝႃႈ ၵူၼ်းၸၼ်ႉသုင်ၼႃႇ။ ၵွပ်ႈဝႃႈ မၼ်းမိူၼ်ၵၼ် ၵူၼ်းႁဝ်းမၼ်းမိူၼ်ၵၼ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၶႃႈ ၶိုတ်းလႆႈၵႃႈႁိုဝ်ၵေႃႈ ႁဝ်းလူဝ်ႇၶတ်းၸႂ်။ ဝၢင်းၵႂႃႇ တိုၵ်ႉတေထူဝ်းၵႂႃႇႁၢင်ႈၶိုၼ်း မီးသၢႆၶဝ်ႈမႃး ၸူမ်းမႃးၶႃႈၼႃႈ။ ၶတ်းၸႂ်ႁႂ်ႈမႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။